ၸဝ်ႈၽႃႉ ယႃႇႁႂ်ႈပဵၼ်ၼီႈၸဝ်ႈမုၼ် ထုၵ်ႇလၢတ်ႈၸင်ႇလၢတ်ႈ ပိူၼ်ႈမၢတ်ႈပဵၼ်ၵူၼ်းလီ ထုၵ်ႇထၢတ်ႈၸႂ် မႂ်းႁႅင်းတူဝ် ထုၵ်ႇႁူပ်ႉၵေႃႈတေႁၼ် ထုၵ်ႇပၼ်ၵေႃႈတေလႆႈ ထုၵ်ႇၵိၼ်လႄႈထုၵ်ႇယေႃႈ ဝၢႆးၼႆႉတေပေႃႇမႃး ထုၵ်ႇမၢၵ်ႈဢမ်ႇယၢၵ်ႈၸႂ် ၽႂ်ၽႂ်ၵေႃႈမႃးမႅင်ႇ ထုၵ်ႇမီးဢမ်ႇပေႃးၶိုၵ်ႉ မိုၵ်းတႅမ်ႇၸေႈပဵၼ်ငိုၼ်း ထုၵ်ႇလႆႈၵိၼ်မႃးၵူၺ်း ထုၵ်ႇလႆႈတူၺ်းႁူပ်ႉသႂ်ႇ ထုၵ်ႇတေလႆႈၵိၼ် ပၢႆတိၼ်ဢမ်ႇၼုၵ်ႉၵူမ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈဢရိယသင်ႇၶႃႇ ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် ၸိူဝ်းၸႃႉလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ၼဵၵ်းတိတ်းတၢမ်း ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈမီးသႅင်ၽႆး တၢင်းပိင်ႇၺႃႇ တၢင်းႁူႉတၢင်းမေႃ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈတႆႈလႆႈၶၢမ်ႈပူၼ်ႉ တၢင်းတုၵ်ႉၶယၢပ်ႇၵိၼ်း ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးပဵၼ်ဝၼ်းၽိတ်ႈ လိူၼ် 3 မႂ်ႇ ၶိုၼ်ႈ 7 ၶမ်ႈၼႆႉၵေႃႈ ၵူႈဝၼ်းၽိတ်ႈ တၵ်းတေလႆႈဢဝ်လၢႆးႁႆႈၵွင်မွင်းတႆးႁဝ်းၶႃႈ မႃးလွပ်ႇမုၼ်တူၼ်ၸႂ်ပၼ် ႁႂ်ႈပဵၼ်ယႃႈယႃလီ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈႁႆႈလွင်ႈတိုင်ႈ ယႃပၼ်မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈမူၼ်ႈလႆႈပျေႃႇ လႆႈယုမ်ႉလႆႈၶူဝ်ၶႃႈ။ တၢင်းႁႆႈတၢင်းတိုင်ႈ ဝၼ်းမိူဝ်ႈၼႆႉၵေႃႈ လၢႆးႁႆႈၵွင် တႃႇဝုၼ်ႇပုၼ်ႈၽွၼ်း တႃႇတီႈတေလႆႈၵျၢင်ႉ တႃႇတီႈတေလႆႈၽိုၵ်း လၢႆးႁႆႈၵွင်ၵႃၼူၵ်ႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈလိူၼ် 3 မႃးၼင်ႇၼႆ လိူၼ် 4 လိူၼ် 5 ၽိင်ႈထုင်း ၸိုဝ်ႈသဵင်လိုဝ်းလင် ပီႈၼွင်ႉတႆးၵေႃႈ ပွႆးသၢင်ႇလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လုၵ်ႈလၢၼ်ပီႈၼွင်ႉတႆး ၽိုၵ်းၵျႃႉ ၽိုၵ်းၵႃႈ ၽိုၵ်းၵျၢင်ႉၵၼ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ မိူဝ်ႈၼႆႉ မိူဝ်ႈၼႆႉ ပႆႇလီတေဢဝ်ၽႆးၸပ်းတဵၼ်းတႆႈ ၸိူဝ်းၸႃႉၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းဝႆႉ ၼႂ်းပၢင်ပွႆးပိၼ်ႇလၢႆးသၢင်ႇၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ယွၼ်းသႃႇထုဢၼုမေႃးတၼႃႇ တႃႇၼ လီ သီႇလ မျၢတ်ႈ ၽႃႇဝၼႃႇ မျၢတ်ႈ မျၢတ်ႈထွၵ်ႈမျွၵ်ႈပၼ် ၵူႈၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ယူႇၵႂႃႇၵိၼ်ၵႂႃႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း တီႈလႆႈလူင်းဢလၢင်းသၢင်ႈတႃႇၼ တီႈလႆႈလီလႆႈၵျႃႉၼႂ်းသီႇလ တီႈလႆႈၶဝ်ႈၵမ်ႇမထၢၼ်းၽႃႇဝၼႃႇ ၵျႃႉလီၼႃႇ တႃႇပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈပွင်ၶႃႈဢေႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ယဝ်ႉၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶၢဝ်ႇ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်ႇလၢႆး ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင်ၶႃႈ။ ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မႅၼ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈၼေႃႈ။ ႁူပ်ႉထူပ်းၺႃးၵၼ် တၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း ပိတ်ႉၸေး ဢယေးယႂ်ႇ တၢင်းမူၼ်ႈတၢင်းပျေႃႇ ၸိူဝ်ႉၶိူဝ်းတႆး လွမ်မုၼ်တူၼ်ၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင်ၵၼ်ဝႆႉယဝ်ႉ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၼႃႇမ ၸိုဝ်ႈသဵင် ဝုတ်ႉထု ငိုၼ်းမႃးႁွတ်ႈၽႅဝ်ၶၢဝ်း ပေႃႈၸေးလေးၵေႃႈ တေမႃးၽတ်းႁေႃး မဵတ်ႉတႃႇမင်ႇၵလႃႇ ဢၼုမေႃးတၼႃႇၸွမ်း ၵူႈၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၵူႈၼႃႇမ ၸိုဝ်ႈသဵင် ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလေႃးၵီႇယ လေႃးၵုတ်ႉတရ ၸိူဝ်ႉၸၢတ်ႈႁဝ်းၶႃႈ ယူႇၼႂ်းလူၵ်ႈၵမ်ႇၽႃႇလေႃးၵ ႁႂ်ႈပဵၼ်ၽွၼ်းလီၽွၼ်းၵျႃႉ တႃႇၼပႃႇရမီႇ လႆႈႁဵတ်းႁၢင်ႈသၢင်ႈပွင်ဝႆႉ တႃႇမိူဝ်ႈၼႆႉမိူဝ်းၼႃႈ တႃႇၸၢတ်ႈၼႆႉၸၢတ်ႈၼႃႈ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈလီသေဢွၼ်တၢင်းသေၵဝ်ႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ။ ၸူမ်းၸွမ်းပေႃႈလဵင်ႉတင်း မႄႈလိမ်းၶႃႈ မႄႈလဵင်ႉတီႈယူႇတၢင်းမႄႈဝၢင်း ၸူမ်းၼႃႇ ပေႃႈၸေးလေး ၽုၺ်ႇလၢႆးၵၢၼ်ပီႈၼွင်ႉတႆး လွမ်မုၼ်တူၼ်ၸႂ်ပၼ် ပေႃႈတင်းမႄႈ ပေႃႈထဝ်ႈမႄႈထဝ်ႈယဝ်ႉ ဢမ်ႇတုၵ်ႉမိူဝ်းႁိူၼ်းၼေႃႈ ပေႃႈၸေးလေး ပဵၼ်ယႃႈယႃပၼ် တၢင်းၶီတၢင်းငဝ်ၶႃႈ။ မိူဝ်ႈဢမ်ႇၽႂ်လႆႈထွမ်ႇယိၼ်း ၶီၶီငဝ်ငဝ် ၵမ်းၶႂ်ႈမိူဝ်းႁိူၼ်းဝႃႈ ၵမ်းၶႂ်ႈၵႂႃႇတီႈၼၼ်ႈဝႃႈ ၶႂ်ႈၵႂႃႇတီႈၼႆႈဝႃႈ ၵွပ်ႈပိူဝ်ႈပိူၼ်ႈယူႇတၢင်းမိူင်းတႆး ပိူၼ်ႈလႆႈႁဵတ်းၵၢၼ်ၵူႈမိူဝ်ႈၵူႈဝၼ်း ပိူၼ်ႈဢမ်ႇၶႂ်ႈယူႇလၢႆၵိၼ်လူင် ဢမ်ႇၶႂ်ႈယူႇလူင်ၵိၼ်လၢႆလူး ၽူႈယႂ်ႇၵူၼ်းလူင် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈႁၼ်တၢင်းဢယေးယႂ်ႇ လွင်ႈၶိင်ႇၼႃႇလီႇ ၵွင်းမွင်းယၢမ်းယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၵၢင်ဝၼ်းမႃး ပိူၼ်ႈႁဵတ်းၵၢၼ်ဢိတ်းဢိတ်းဢွၼ်ႇဢွၼ်ႇယဝ်ႉ ထိုင်ၽွင်းယၢမ်းၼႃႇလီႇ ၵွင်းမွင်းယၢမ်း လႆႈထွမ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၵေႃႈ လႆႈပဵၼ်ယႃႈယႃ ဢယႃႇၸႃႇဢၢႆႁွမ် လွမ်မုၼ်တူၼ်ၸႂ်ပၼ် ယႃၸႂ်ပၼ် တၢင်းၶီတၢင်းငဝ် ၼႂ်းၸၢတ်ႈပၢၼ်ၵူၼ်းၵေႃႈ လွင်ႈသိူဝ်းမူၼ်းလူၼ်ႉပျေႃႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၵႂႃႇၽႄပၢင်ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢမ်ႇမႃးဝႆႉ မိူဝ်ႈၼႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေၽႄၽႆးၸပ်းတဵၼ်းတႆႈလႆႈလီၵေႃႈ တေမီးဝၼ်းဢင်ႇၵႃႇ ဝၼ်းၵၢၼ်း တီႈ 27 လိူၼ် 3 မႂ်ႇၶိုၼ်ႈ 9 ၶမ်ႈ ၵျႃႇသပတေး ဝၼ်းၽတ်း တီႈ 29 လိူၼ် 3 မႂ်ႇၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉပိၼ်ႇလွင်ႈလီ။ ယဝ်ႉၵေႃႈ ဝၼ်းတီႈ 29 11 ၶမ်ႈ ပိၼ်ႇလွင်ႈႁၢႆႉပိၼ်ႇလွင်ႈလီ။ ဝၼ်းၸၼေႇ ဝၼ်းသဝ် တီႈ 31 လိူၼ် 3 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵွပ်ႈပိူဝ်ႈဝႃႈ လိူၼ် 3 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးပဵၼ်လိူၼ် 3 မူၼ်း ပွႆးၶဝ်ႈယႃႇၵူႉလိူၼ် 3 ပွႆးၶဝ်ႈလၢမ်လိူၼ်မူၼ်း။ ပီႈၼွင်ႉတၢင်းထႆးတၢင်းယူၼ်း ပီႈၼွင်ႉတႆးၶႄႇၶၢင် ယၢင်းတႆး ပလွင်ပဢူဝ်း ပိူၼ်ႈတေၸူဝ်းၵၼ်ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်တင်းၼမ်။ ၸိူဝ်းၸႃႉဢမ်ႇပႆႇမီးၵေႃႈ ၼႅတ်ႈႁၢင်ႈႁႅၼ်းၶႃႈ ၸိူဝ်းၸႃႉယူႇယၢၼ်ၵႆ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ပဵၼ်တၼင်းၼူၺ်ႇၶႃႈ ဝၼ်းတိတ်ႉ တီႈ 25 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃးပဵၼ်လိူၼ် 3 မႂ်ႇၶိုၼ်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယဝႃႇၸီႇမၼေႃးၵမ်ႇ တႃႇတီႈတေၵႂႃႇႁပ်ႉၶၢမ်ႇ ၵႂႃႇလွင်းမွၵ်ႇ ၶိုၼ်ႈၵၢၼ်ၶိုၼ်ႈၵျွင်း ဝႆႈၽြႃး ႁပ်ႉၶၢမ်ႇ တုင်းသုင်းသွင်ႇ ပိၺ်ႇၸသီႇလ ႁႃႈပႃး ၵျူဝ်းၸႃး တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ။ ၸိူဝ်းၸႃႉႁဝ်းၶႃႈ လႆႈၵိူတ်ႇမႃးပဵၼ်ပုတ်ႉထပရိသၢတ်ႈ ၸၢတ်ႈပၢၼ်ၵူၼ်း လႆႈၼပ်ႉယမ်ပုတ်ႉထသႃႇသၼႃႇ မိူဝ်ႈၽုၵ်ႈတေပဵၼ်လိူၼ် 8 ၵၼ်တေႃးတေႃး လိူၼ် 3 မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပေႃးပဵၼ်လိူၼ် 3 ပွင်ႇဝႃႈပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈ ပူၵ်းတင်ႈ ႁူပ်ႉထူပ်းထိုင်ၺႃး ဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ဢူဝ်ႈ ပေႃးၶႃႈပဵၼ်ၵူၼ်းတၼင်းၼူၺ်ႇတၼင်းလႃႇလူး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ် 3 ၸွင်ႇလႆႈလီ လီၵူဝ်းၵႆႇတႆႈၼႃႇ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ မိူၼ်ၼင်ႇဝၼ်းတၼင်းလႃႇ ဝၼ်းၸၼ် တီႈ 2 လိူၼ် 3 မူၼ်းၼႆႉၼေႃႈ ပႅၵ်ႉသမ်ႉဝႃႈၺႃးဝၼ်းပႅတ်ႈသေတႃႉ သေတႃႉၼႆၵေႃႈ လိူၼ်မူၼ်း ဢမ်ႇဝႃႈလိူၼ်မူၼ်းႁူၺ်ႇလႂ်ၵေႃႈယဝ်ႉ ပေႉဝၼ်းပႅတ်ႈ ပီႈၼွင်ႉႁဝ်းၶႃႈ။ လိူၼ်ၸဵင်မူၼ်း ၵမ်မူၼ်း 3 မူၼ်း 4 မူၼ်း 5 မူၼ်း 6 မူၼ်း 7 မူၼ်း 8 မူၼ်း 9 မူၼ်း 10 မူၼ်း 11 မူၼ်း 12 မူၼ်းၵေႃႈယဝ်ႉ ဢႃႇၼႃႇလိူၼ်မူၼ်းၼၼ်ႉ ပေႉၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈဝႃႈ လိူၼ်မူၼ်းတဵမ်ႁူၺ်ႇ သႅင်ၶွင်လိူၼ် သႅင်ၶွင်လၢဝ် တီႈယူႇၼိူဝ်ၵၢင်ႁၢဝ် ထွင်ႇပိူင်ပၼ်ၼႂ်းမိူင်းၶူင်းၵၢင် ၼႂ်းဝၢၼ်ႈၼၼ်ႉ မီးတၢင်းၵတ်းယဵၼ် မီးတၢင်းႁိုဝ်ႁိုင်ပိူင်သႂ် သႅင်လိူၼ်ၼၼ်ႉ မၼ်းမႆႈမိူၼ်ၼင်ႇသႅင်လႅတ်ႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶဝ်ဝႃႈဢွၵ်ႇဝႃႈ ပွႆးၵထိင်ႇ လိူၼ် 12 မူၼ်းဝႃႈ ပုတ်ႉထၵေႃးတမၽြႃး ၵိူတ်ႇဢွၵ်ႇတွင်ႉမႄႈ ပုတ်ႉထၵေႃးတမၽြႃး ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ပုတ်ႉထၵေႃးတမၽြႃးပဵၼ်ၸဝ်ႈ လႆႈလွၼ်ႇၵျႂႃႇၶိုၼ်ႈမိူင်းၶမ်းမႃႇၼိၵ်ႈပၢၼ်ႇၵႂႃႇ တင်းမူတ်းတင်းသဵင်ႈၵေႃႈ ႁူပ်ႉထူပ်းၺႃး လိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ပေႉၶႃႈ မိူၼ်ၼင်ႇလိူၼ် 3 မူၼ်း တေမီးပွႆးၶဝ်ႈယႃႇၵူႉလိူၼ် 3 တေလႆႈလူႇၶဝ်ႈလၢမ်လိူၼ်မူၼ်း ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်ပႃး ၸိူဝ်းၸႃႉၵဵဝ်ႇၸႃး တႆႈဢဝ်ၸုၵ်းဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်ဝႃႇသၼႃႇႁဝ်း တေပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းႁဵင်ငိုၼ်းသွင်ႇ ငိုၼ်းသႅၼ်ငိုၼ်းလၢၼ်ႉ ၵႂႃႇတၢင်းလႂ်ပႆတၢင်းလႂ်သေတႃႉၼႆၵေႃႈ ဢမ်ႇမီးၽူႈလႂ်လီၸၢင်ႈလီၸင်းတေႃႇႁဝ်း ႁႂ်ႈပိူၼ်ႈမဵတ်ႉတႃႇဢီးလူ တင်းသူတင်းႁဝ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး တင်းလုၵ်ႈလၢင်းၼၢင်းမေး ၼင်ႇႁိုဝ်ပီႈၸေးႁဝ်း တေၼမ်လိူင်ႇၶိုၼ်ႈၵႂႃႇၼႃႈ။ ပၢၼ်ၵူၼ်းႁဝ်းၶႃႈ သူးတွင်းတိူင်ႇ တေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ဝၼ်းထီႉ 29 လႄႈ 31 ၼႆႉ ၶႅမ်ႉၼႃႇ။ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီလူး။ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပဵၼ်တီႈႁၵ်ႉမဵတ်ႉတႃႇဢီးလူ ၶွင်ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၸၢတ်ႈပၢၼ်ၵူၼ်းႁဝ်းၶႃႈ။ ႁဝ်းၵႂႃႇထူပ်းၺႃး ၵူၼ်းၸိူဝ်ႉၶိူဝ်းလႂ် ၽႃႇသႃႇလႂ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း ၸွႆႈထႅမ်ၵမ်ႉထွၵ်ႈ မႅင်ႇၽႄပၼ်လွင်ႈၼႃႈၵၢၼ်ၼႄႇ မႅင်ႇၽႄပၼ်တၢင်းၵိၼ်တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းယမ်ႉ ၼၼ်ႉပိူၼ်ႈႁွင်ႉဝႃႈ ပိၼ်ႇလွင်ႈႁၢႆႉပဵၼ်လွင်ႈလီ၊ ပိူၼ်ႈႁွင်ႉဝႃႈ ပေႉၵူႈၸဵင်ႇၼႃႈမိူင်း။ ပေႉတီႈၼႆႈ ဢမ်ႇၸႂ်ႈလႄႈဝႃႈ တေၵႂႃႇတိုၵ်းၵႂႃႇယိုဝ်းၵႂႃႇႁႅမ်ၵႂႃႇငႅၼ်းႁင်းၵေႃႉၼၼ်ႉၵေႃႉၼႆႉ ဢမ်ႇၸႂ်ႈၶႃႈလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉလႄႈ မိူဝ်ႈၽုၵ်ႈတႄႉ ဢမ်ႇပႆႇလီတႆႈ။ ၸိူဝ်းၸႃႉတေတႆႈ မီးလွင်ႈၶေႉလွင်ႈၶဵင်ႇ ဢၢင်ႇၵႃႇတီႈ 27 ၵေႃႈလႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းထီႉ 25 လႄႈ 26 ၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းပႅတ်ႈ ဢၼ်ဝႃႈၼၼ်ႉၵေႃႈ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇလီႁဵတ်းၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ဢမ်ႇပဵၼ်ပုၼ်ႈၽွၼ်းလီ တေပႃးဢဝ်ဢႃႇၼႃႇ ဢုပ်ႉပိူင်ႇၼႃႈႁိူၼ်းၵေႃႈ ဢဝ်ၼႃႈႁိူၼ်းယုပ်ႈယွမ်း၊ ဢုပ်ႉပိူင်ႇၼႃႈဝၢၼ်ႈ ၼႃႈဝၢၼ်ႈၵေႃႈယုပ်ႈယွမ်း၊ ဢုပ်ႉပိူင်ႇၼႃႈၵၢၼ် ၼႃႈၵၢၼ်ၵေႃႈတေယုပ်ႈယွမ်း ဢမ်ႇထူဝ်းတွၼ်းၵႂႃႇၼႃႈ ၼၼ်ႉၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ၽီၵိၼ်ၵႂၢႆးပႃး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ် ၼႂ်းပၢၼ်ၵူၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၽႂ်လႂ်လႃႇလီႁဵတ်းၵႂႃႇ မၼ်းပဵၼ်မင်ႇၵလႃႇလႄႈ မိူဝ်းၼႃႈ တၢင်းတုၵ်ႉၶယၢပ်ႇၵိၼ်းၵေႃႈ တေၸွမ်းမႃး ၸႃႉၸိူဝ်းၼႆႉၶႃႈ။ ပိူၼ်ႈယိူၼ်ႉဝႆႉ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၼႂ်းဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈပဵၼ်ဝၼ်းၽိတ်း ၶမ်ႈဢမ်ႇပေႉလုၵ်ႈဝၼ်း လိူၼ် 3 မႂ်ႇ 8 ၶမ်ႈ 8 ၶမ်ႈၵေႃႈ ဢမ်ႇပေႉလုၵ်ႈဝၼ်း။ ၼႂ်းဝၼ်းမိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈၵေႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တေလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ပေႃးပဵၼ်တီႈၵၢၼ်တီႈၵျွင်း တႃႇတီႈတေႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈ ၵႂႃႇပူႇၸေႃႇလႆႈ ႁူမ်ႈႁွမ်းပွင်လႆႈ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ၵေႃႈလႆႈတီႈမႄႈပႃႈဝၼ်းၼႃး။ ၵွပ်ႈပိူဝ်ႈဝႃႈ ပေႃးႁဝ်းၶႃႈ တႄႇငဝ်ႈၶဝ်ႈပီမႂ်ႇမႃး ၼိုင်ႈပီၼိုင်ႈပွၵ်ႈၶႃႈ ပၢင်ပွႆးၵိၼ်ယႂ်ႇတၢၼ်းလူင် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၸဝ်ႈႁဝ်းၶႃႈ လႆႈပဵၼ်သႅင်ၾႆးထွင်ႇပိူင်းပၼ် တႃႇဝုၼ်ႇပုၼ်ႈၽွၼ်း တႃႇဝုၼ်ႇပုၼ်ႈၽွၼ်း ၵူၼ်းၼႂ်းမိူင်းၶူင်းၵၢင် ၼႂ်းလူၵ်ႈလေႃးၵ လေႃးၵီႇယ လေႃးၵုတ်ႉတရသေတႃႉၼႆၵေႃႈ တႃႇတီႈတေလႆႈၸူႉလုမ် ၸူႉတုမ်ပွင်လေႃးသၢင်ႈတႃႇၼ ၸွမ်းၵၼ်တေႃႇၵူၼ်းဢမျႃးတင်းၼမ် လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၸိူဝ်းၸႃႉလႆႈၸႃႇၵ ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ လႆႈသၢင်ႈတႃႇၼ လူႇတူၼ်ႈငိုၼ်းၶဝ်ႈသၢၼ် သပိတ်ႈသၢင်ႈၵၢၼ်း ၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶူးဝႃးၸဝ်ႈႁဝ်းၶႃႈ ဝၼ်းထီႉ 3 လိူၼ်မီးၼႃး ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵူႈပီပီၶႃႈ။ ပီၼႆႉပဵၼ်ပုၼ်ႈၽွၼ်းလီ ပီႈၼွင်ႉတႆး တေပဵၼ်လိူၼ် 4 မႂ်ႇ ၶိုၼ်ႈ 15 ၶမ်ႈ လိူၼ် 4 မူၼ်း ၺႃးဝၼ်းဢၢင်ႇၵႃႇ ထီႉ 3 လိူၼ်မီးၼႃး ၶႅမ်ႉလီၼႃႇၶႃႈ။ ၸိူဝ်ႉၸႃႉ ၶႂ်ႈႁူမ်ႁွမ်းပွင် ၶႂ်ႈသၢင်ႈတႃႇၼပႃႇရမီႇၸွမ်းၵၼ် တိုၵ်ႉတေတႄႇသၢင်ႈပီဢွၼ်တၢင်း ႁူမ်ႁွမ်းပွင်မႃးလၢႆလၢႆပီယဝ်ႉ ပေႃႈၸေးလေးၵေႃႈ တႅမ်ႈမႃးၸွမ်း ဢမ်ႇပဵၼ်သင်ၶႃႈ။ ၵူႈမၢတ်ႈၵူႈပျႃး ၵူႈမူႇၵူႈပႄႇၶႃႈ ပေႃႈၸေးလေး တေလူႇၵၢပ်ႈဢၢပ်ႇ တင်းမူတ်းတင်းသဵင်ႈ ၼႂ်းဝၼ်းဢင်ႇၵႃႇတီႈ 3 ၼႂ်းလိူၼ်သီႇမူၼ်း ႁဝ်းႁူမ်ႁွမ်းပွင် ႁူဝ်ၸွႆႉႁူဝ်ႁဵင် ႁဝ်းၵေႃႈလႆႈပဵၼ်ၸဝ်ႈတႃႇၼ တင်းတူႈလူႇ တူၼ်ႈငိုၼ်းၵေႃႈလႆႈလူႇ ၶဝ်ႈသၢၼ်ၵေႃႈလႆႈလူႇ သၢင်ႇၵၢၼ်းသပိတ်ႈၵေႃႈလႆႈလူႇ ၶူဝ်းလူႇၵေႃႈလႆႈလူႇ တူၼ်ႈငိုၼ်းၵေႃႈလႆႈၽုၵ်ႇသွမ်ႈဝႆႉ လႆႈလူႇဝႆႉၼႂ်းၵၢၼ်သႃႇသၼႃႇ ၶႅမ်ႉလီၼႃႇ။ ၸဝ်ႈသြႃႇႁဝ်းၶႃႈၵေႃႈ လႆႈႁႂ်ႈႁဝ်းၶႃႈလႆႈပဵၼ်ၸဝ်ႈတႃႇၼ သၢင်ႇၵၢၼ်းၶွင်ၶူးဝႃးၸဝ်ႈႁဝ်းၶႃႈထႅင်ႈ။ ၸဝ်ႈႁဝ်းၶႃႈၵေႃႈ လႆႈႁႂ်ႈႁဝ်းၶႃႈလႆႈပဵၼ်ၸဝ်ႈတႃႇၼ ပၼ်ပိင်ႇၺႃႇ တၢင်းႁူႉတၢင်းမေႃ ၸဝ်ႈသင်ႇၶႃႇ ၸဝ်ႈသၢင်ႇၸဝ်ႈၸၢင်း တေတိုၵ်ႉႁဵၼ်းလိၵ်ႈႁဵၼ်းလၢႆးထႅင်ႈ။ ၼင်ႇႁိုဝ်ၸဝ်ႈသၢင်ႇၸဝ်ႈၸၢင်း တေမီးပၢႆးႁူႉပၢႆးမေႃ ႁဝ်းလႆႈပဵၼ်ၸဝ်ႈတႃႇၼယူႇၼႂ်းၼႆႉ ၽဵင်ႇပဵင်းၵၼ်တင်းသဵင်ႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီ ၼိုင်ႈပီၼိုင်ႈပွၵ်ႈၼေႃႈ။ တေဢဝ်ၼႆႉၵႂႃႇ ၽွင်းယၢမ်းလိူၼ်ပၢႆဢိတ်းဢွၼ်ႇၼႆႉၵေႃႈ လႆႈလိုဝ်ႈလႆႈၵိုတ်းဝၼ်းလႂ်ၵေႃႈ ၼႅတ်ႈၵႂႃႇႁူမ်ႁွမ်းပွင်ၶႃႈ။ ဢဝ်ဝတ်ႉထုငိုၼ်းသႂ်ႇထူင်ထွင်း ပိၵ်ႉႁႂ်ႈလီလီ တႅမ်ႈၼႃႇမၸိုဝ်ႈသဵင်ၶႃႈ။ ဢဝ်ပဵၼ်ဝတ်ႉထုငိုၼ်းမဵဝ်းလဵဝ်ၵူၺ်းၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ယႃႇပေဢဝ်တၢင်ႇမဵဝ်း မွင်ၵေႃႉဢမ်ႇပွင်ႇၸႂ် သၢင်ႇၵၢၼ်းၵေႃႈဢဝ်မႃး သပိတ်ႈၵေႃႈဢဝ်မႃး ဢၼ်ၼၼ်ႉၵေႃႈဢဝ်မႃး ၼႆႉၵေႃႈမႃး ၵမ်းလိုၼ်းသုတ်းမႃး လုၵ်ႈဢွၼ်ႇတေႃႉၵႂႃႇယဝ်ႉၼႆၵေႃႈ မၼ်းတေႁဵတ်းႁႂ်ႈပၢင်ပွႆးမၼ်းၵိုၼ်းၼႃႇ ပီႈၼွင်ႉႁဝ်းၶႃႈ။ ၵူၼ်းၼႆႉ တေယဵပ်ႇႁူဝ်မႄႈတိၼ်ၵၼ်ၼေႃႈ။ ဝၢင်းၵျွင်းၵႂၢင်ႈတၢၼ်ႇလိူဝ်သေတႃႉၼႆၵေႃႈ ထိုင်ဝၢင်းၽွင်းယၢမ်းဝၼ်းပၢင်ပွႆးမႃး ဢလူဝ်းလူဝ်းလူဝ်း ၵူၼ်းၼႆႉၵႂႃႇၵမ်းၼိဝ်ႉၵမ်းၶိုပ်ႈဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပေႃးပဵၼ်ဝတ်ႉထုငိုၼ်းယဝ်ႉ ႁဝ်းတေလႆႈလူႇၶွင်မႂ်ႇတင်းသဵင်ႈ ဢမ်ႇဝႃႈငိုၼ်းၵေႃႈယဝ်ႉ ၶဝ်ႈသၢၼ် သပိတ်ႈ သၢင်ႇၵၢၼ်း ၼမ်ႉၼူမ်းၵၢမ်ႇ ပဵၼ်ၶွင်မႂ်ႇတင်းမူတ်းတင်းသဵင်ႈ တီႈႁဝ်းလႆႈပဵၼ်ၸဝ်ႈတႃႇၼၸွမ်းၵၼ်ၵူႈပီပီ။ ၸဝ်ႈႁဝ်းၶႃႈလႆႈလွၼ်ႉၵႂႃႇ မိူဝ်ႈဢႃႇယုၸဝ်ႈႁဝ်းၶႃႈလႆႈ 88 ပီၶႃႈ။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ တႄႇဢဝ်ဝၼ်းမိူဝ်ႈၼၼ်ႉ တေႃႇပေႃးထိုင်ဝၼ်းမိူဝ်ႈၼႆႉ ၸဝ်ႈႁဝ်းလွၼ်ႉၵႂႃႇၵေႃႈ ၽွင်းယၢမ်းလႆႈ 49 ပီ ပီၼႆႉဢဝ်ဝႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႃႇယတူဝ်ၸဝ်ႈႁဝ်းၶႃႈ ႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႉ ဢမ်ႇလီဝူၺ်ႇလီၸင်း ဢမ်ႇလီဝူၺ်ႇလီၸင်းလီၸၢၼ်ႈ ၵိင်ႇယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇလႆႈႁဵတ်းၽေးၶဵၼ်ဢၼ်ႇတရႄႇ ႁင်းၽႂ်ၽႂ်ၵေႃႈ မီးၸႂ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိၼ်ႇၶၢဝ်သႂ် ပီလႂ်ဝူင်ႈဝၼ်းလႂ် ပိူၼ်ႈၵေႃႈပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈ ၼိုင်ႈပီၼိုင်ႈပွၵ်ႈ တႃႇႁဝ်းၶႃႈတေလႆႈပၢင်းဢဝ် ၶူးဝႃးၸဝ်ႈႁဝ်းၶႃႈ ဢွၵ်ႇမႃးလဵပ်ႈဝဵင်းၵျွင်း ႁႂ်ႈပီႈၼွင်ႉဢမျႃး လႆႈၵူမ်ႈၵွမ်ႈၼွမ်းဝႆႈ လႆႈသၢင်ႈတႃႇၼ တေလီတေၵျႃႉ တႃႇၸၢတ်ႈၼႆႉၸၢတ်ႈၼႃႈ မိူဝ်ႈၼႆႉမိူဝ်းၼႃႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႂႃႇႁူမ်ႈႁွမ်းပွင်လႆႈၶႃႈ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ ၶိုင်ပွင်ပၼ်ၸေႉၸုင်ႇယဝ်ႉ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး သႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉတၢင်းပႃႇသၢင်း ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တႅမ်ႈပဵၼ်လိၵ်ႈတႆး လိၵ်ႈထႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လိၵ်ႈဢင်းၵိတ်ႉလႆႈၶႃႈ။ ၼႃႇမၸိုဝ်ႈသဵင်ၸဝ်ႈတႃႇၼ တီႈႁဝ်းတိုၵ်ႉပဵၼ်ၵူၼ်းမုၼ်းပဵၼ်ႁၢင်ႈ လူႇၵၢပ်ႈဢၢပ်ႇ တႃႇၸၢတ်ႈၼႆႉၸၢတ်ႈၼႃႈ လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇ လူႇၵၢပ်ႈဢၢပ်ႇပၼ် ပူႇႁဝ်းၼၢႆးႁဝ်း ပေႃႈမႄႈၸဝ်ႈၵျေးၸူး ၽူႈမီးၵုင်ႇမီးမုၼ် တီႈပိူၼ်ႈလႆႈလူႉႁၢႆတၢႆပႅတ်ႈယဝ်ႉ လႆႈတင်းသဵင်ႈၶႃႈ။ တႅမ်ႈၼႃႇမၸိုဝ်ႈသဵင်မႃး တႅမ်ႈတူဝ်ႁၢင်ႈလီလီ ပီႈၼွင်ႉႁဝ်းၶႃႈ ႁဵတ်းဢီႈသင်ၵေႃႈ ႁဵတ်းႁႂ်ႈမၼ်းႁၢင်ႈလီလီ ဢမ်ႇဝႃႈၸၢတ်ႈလႂ်ပၢၼ်လႂ် ႁႂ်ႈႁဝ်းပဵၼ်ၵူၼ်းႁၢင်ႈလီလႅပ်ႈလဝ်း ပၢၼ်ၵူၼ်းႁဝ်း ႁႂ်ႈမၼ်းၸေႉၸုင်ႇ လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢဝ်ၵၼ်ပဵၼ်ၽူဝ်ပဵၼ်မေးၵေႃႈ လႆႈၽူဝ်လႆႈမေးတီႈလီလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈဝၢင်း တၢင်းသၼ်ပႃႇတွင်း ၵႂႃႇပုၵ်ႈၸေႃႇတီႈမႄႈဝၢင်း ႁူမ်ႈႁွမ်းပွင်တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း သႅင်ႇၶၢႆၶူဝ်းလူႇဝႃႇ သႅင်ႇၵႃႇၽီႇ တီႈယၢမ်ႈၵႂႃႇပုၵ်ႈၸေႃႇၵူႈပွၵ်ႈ တီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ႁႂ်ႈပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈမႂ်ႇ။ ပီႈၼွင်ႉတၢင်းလွႆဢိၼ်းထၼူၼ်း ပီႈၼွင်ႉတၢင်းၸွမ်တွင်း ပီႈၼွင်ႉယၢမ်ႈၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇတီႈၼၼ်ႈ ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉ။ ပေႃးၸိူင်ႉၼင်ႇၼၼ် ၵႂႃႇတီႈသႅင်ႇ လၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇၶႃႈ၊ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸႄးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇပူႇၸေႃႇလႆႈ ႁူမ်ႈႁွမ်းပွင်လႆႈတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇလႆႈ ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸႄးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ဝၼ်းမိူဝ်ႈၼႆႉ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵူမ်ႈၵွမ်းၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်းၵၼ်ဝႆႉ တႃႇၼတၢင်းလီ ၵွင်းမူးၵုသူဝ်ႇ ၸၢႆးမူးလိင်ႇ လႄႈ ၼၢင်းၸၢင်ႇ ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေး ႁူမ်ႈႁွမ်းၸွမ်းၶႃႈ ပေႃႈၸေးလေးပၢၼ်ၵဝ်ႇ ၼႂ်းပၢင်ပွႆးပိၼ်ႇလၢႆး သင်ႇၵၢၼ်းၶွင်ၶူးဝႃးၸဝ်ႈႁဝ်း ၵႂႃႇပဵၼ်ဝတ်ႉထုငိုၼ်း 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၸၢႆးလႃႉ လႄႈ ၼၢင်းသႅင်ဢွင်ႇ ပေႃႈမႄႈလုၵ်ႈ ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် လႆႈပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၶႃႈ ပေႃႈၸေးလေးပၢၼ်ၵဝ်ႇထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ဝတ်ႉထုငိုၼ်းလႄႈ ထူင်ထွင်းၼႃႇမ ၸိုဝ်ႈသဵင် တိုၵ်ႉလႆမႃးၼွင်းမႃး ၶိုတ်းယူႇၶႃႈ ၼႂ်းၽွင်းယၢမ်းလိူၼ်ပၢႆဢိတ်းဢွၼ်ႇၼႆႉ။ ၵူၺ်းၼႃႇၵေႃႈ ယႃႇပေလႆႈထၢင်ႇလဵၵ်ႉၼေႃႈ ဝၼ်းဝူင်ႈလိူၼ်ပီ ဢလူဝ်ႇလူဝ်ႇ မၼ်းပူၼ်ႉၵႂႃႇၽႂ်းၼႃႇ ၵမ်းၵေႃႈလပ်းသိင်ႇ ၵမ်းၵေႃႈမိူင်းလႅင်းဢဝ်ဝႃႈ ၵမ်းၵေႃႈလႆႈၵိၼ်ၶဝ်ႈၼႂ် ၵမ်းၵေႃႈလႆႈၵိၼ်ၶဝ်ႈဝၼ်း ၵမ်းၵေႃႈလႆႈၵိၼ်ၶဝ်ႈၶမ်ႈ မၼ်းပဵၼ်ၼင်ႇၼႆၶႃႈ။ ၵႅပ်ႉလဵဝ်ၵူၺ်းၶႃႈ ၵူၼ်းႁဝ်းၵေႃႈ ထဝ်ႈၵႄႇၽႂ်းၼႃႇၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း တေမီးၶၢဝ်းတၢင်းလႆႈသၢင်ႈတႃႇၼ တေလီတေၵျႃႉ ၼႂ်းၸၢတ်ႈပၢၼ်ၵူၼ်း ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈလႂ်ၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ ႁူမ်ႈႁွမ်းပွင်ယဝ်ႉ တေပွင်ႇၸႅင်ႈလႅင်းတၢင်းမၢႆၽူင်းၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်ၶႃႈ ပူႇၸေႃႇလႆႈ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပူႇၸေႃႇ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ႁူမ်ႈႁွမ်းပွင်ဝတ်ႉထုငိုၼ်းလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်းထႆးမွၵ်ႇ ၸမ်ပေ ထမ်ႈပႃ ႁူၺ်ႈၽႃၶႃႈ ၵႂႃႇႁူမ်ႈႁွမ်းပွင် ပူႇၸေႃႇၶွင်တႄႉတႄႉလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ဢေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပူႇၸေႃႇလႆႈ ႁူမ်ႈႁွမ်းပွင်လႆႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈမႄႈတႅင်ၶႃႈ ယူႇတၢင်းၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈပူၼ်ႉမႃး ယၢမ်ႈမီးယူႇသွင်သၢမ်တီႈ ၵူၺ်းၼႃႇ မိူဝ်ႈလဵဝ်ႁဝ်းၶႃႈ ၸူႉတုမ်ပွင်လေႃး ၵိုတ်းတီႈလဵဝ်ၵူၺ်းၶႃႈ ယူႇတီႈဝၢၼ်ႈမႄႈၼ တီႈၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ဢွၼ်တၢင်းတီႈတေထိုင်သေႇဝဵၼ်ႇ တီႈဝၢၼ်ႈမႄႈၼ ပေႃးႁဝ်းလုၵ်ႉတၢင်းၵဵင်းမႆႇ ၵႂႃႇတၢင်းၵဵင်းလၢဝ် ယူႇၽၢႆႇသၢႆႉမိုဝ်းၼၼ်ႉၼႃႇ ၽၢႆႇလဵဝ်ၵၼ်တင်းသေႇဝဵၼ်ႇၼၼ်ႉ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸႄးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ ၶႃႈလုၵ်ႈ။ ပေႃးတႆႈဢဝ်ၼႆ တေတႆႈဢဝ်ဝၼ်းလႂ်လီၶႃႈပေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၶႃႈပဵၼ်ၵူၼ်းဝၼ်းတိတ်ႉၶႃႈဢေႃႈ။ တၼင်းၼူၺ်ႇဝၼ်းတိတ်ႉ တႆႈဝၼ်းထီႉ 29 လႄႈလုၵ်ႈ။ ၵျႃႇသပတေး ပဵၼ်ဝၼ်းၵမ်ႉထွၵ်ႈလုၵ်ႈၼေႃႈ။ ဝၼ်းၽတ်းထီႉ 29 ပဵၼ်ဝၼ်းၵဝ်ႈၵွင် 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼႃႇလုၵ်ႈ။ ဢေႃႈၶႃႈ ၽူဝ်ၶႃႈတႄႉ ပဵၼ်ၵူၼ်းဝၼ်းဢင်းၵၢၼ်းၶႃႈပေႃႈ။ ပဵၼ်သင် တႆႈဝၼ်းၼၼ်ႉ ပွင်လေႃးၵၼ်လႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ လုၵ်ႈပူႇၸေႃႇတီႈလႂ်မႃးလႃႇလုၵ်ႈ။ တီႈၼမ်ႉမေႃႇသၢဝ်းဝႃးၶႃႈပေႃႈ။ ၼမ်ႉမေႃႇသၢဝ်းဝႃး ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ဢေႃႈၶႃႈ ဢေႃႈၶႃႈ ဝၼ်းထီႉ 29 ၶႃႈပေႃႈၼႆ။ ဢေႃႈၶႃႈလုၵ်ႈ။ မႃးၸူမ်းဢေႃႈၶႃႈပေႃႈ။ ဝၼ်းၼၼ်ႉၶႃႈ တႆႈပႅတ်ႈပၼ်လုၵ်ႈ ဝၼ်းတိတ်ႉၼႆႉ ပေႃႈလၢတ်ႈၶႃႈ ၶႃႈၵေႃႈဢမ်ႇလႆႈၶိုၼ်းတႆႈဢဝ်ၶႃႈ ဝႃႈဢမ်ႇၶိုၼ်းထၢမ် ၵူဝ်ၶႃႈဢမ်ႇတွင်းၶႃႈ။ ပဵၼ်သင် ပဵၼ်သင်ၼႃႇ တွင်ႈထၢမ်တႄႇဝၼ်းထီႉ 29 ၼႃႇလုၵ်ႈ။ ဢေႃႈၶႃႈ ၸူမ်းဢေႃႈၶႃႈပေႃႈ။ မႂ်ႇသုင် ယိၼ်းလီ မႂ်ႇသုင်ၶႃႈ ၸူမ်းၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ မိူဝ်ႈၵႆႈၶႃႈလိုမ်းထၢမ်ပေႃႈ ဢဝ်ဝႃႈ ၶႃႈထၢမ်လႆႈၶေႃႈ မိူဝ်ႈၵႆႈၼႆႉဝႃႈ ၵႂႃႇႁဵတ်းဝႂ်ၶပ်ႉၶီႇ ၵွႆႈမႃးသဵၼ်းၼႆၶႃႈဝႃႈ ဝၼ်းလႂ်တေလီၶႃႈၼၼ်ႉ ၵႂႃႇၸူးၽူႈယႂ်ႇၶဝ် တေႁဵတ်းဝႂ်ၶပ်ႉၶီႇၶႃႈၼႆ။ လုၵ်ႈၵိူတ်ႇဝၼ်းသင်ၵေႃႈၼၼ်ႉ။ ဢေႃႈ ၵိူတ်ႇဝၼ်းပုတ်ႉဢေႃႈၶႃႈ။ ဝၼ်းပေႃးတေႃႇႁူႉဝၼ်းပုတ်ႉၼႆၼေႃႈ။ ဢေႃႈၶႃႈ။ ပေႃး တေၸႃႉၵႂႃႇႁဵတ်းၼႆၵေႃႈ မိူဝ်ႈၼႆႉမၼ်းတၼ်းၼေႃႈၼေႃႈ။ ဢေႃႈၶႃႈ။ တၼ်းၼႃႇ ၵိူတ်ႇဝၼ်းပုတ်ႉၼႆႉၵေႃႈ ဝၼ်းထီႉ 29 ဢႃႈလုၵ်ႈ ဝၼ်းထီႉ 29 လႆႈလီၼႃႇ။ ဢေႃႈၶႃႈ ဝၼ်းထီႉ 29 လိူၼ်ၼႆႉၶႃႈၼေႃႈ။ ဝၼ်းထီႉ 29 ပဵၼ်ဝၼ်းၵဝ်ႈၵွင် ဝၼ်း 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼႃႇလုၵ်ႈ။ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ။ ဢေႃႈၶႃႈ ၶႃႈ ယဝ်ႉၵေႃႈ ၶႃႈတေၵႂႃႇၸေႃႇတဵၼ်း ပေႃႈတီႈဝဵင်းၵုမ်ၵမ် ပိုတ်ႇဢေႃႈၶႃႈ မိူဝ်ႈၼႆႉၼေႃႈ။ ဢေႃႈ ပိုတ်ႇၶႃႈ ၵႂႃႇပူႇၸေႃႇလႄႈလုၵ်ႈ ၵူမ်ႈတၼ်းပိူၼ်ႈၼေႃႈလုၵ်ႈၼေႃႈ။ ဢေႃႈၶႃႈ ၶႃႈ ၼၼ်ႉၶႃႈ တေပူႇၸေႃႇ ၵႂႃႇပူႇၸေႃႇတဵၼ်းၼႆႉလႄႈ တေႁူမ်ႈႁွမ်းပွင် ပေႃႈၶႃႈ တႅမ်ႈၶဝ် ၸိုဝ်ႈသဵင် တင်းပေႃႈတင်းမႄႈ တင်းလုၵ်ႈတင်းလၢၼ်ၼႃႇလုၵ်ႈၼႃႇ။ သႃႇထု ဢၼုမေႃးတၼႃႇၼႃႇလုၵ်ႈ။ ဢေႃႈၶႃႈ ၶႃႈ မႂ်ႇသုင်ၶႃႈ သႃႇထုၶႃႈ။ ၶႃႈ။ မႂ်ႇသုင်ၶႃႈ။ ဢေႃႈ ပေႃႈၸေးလေးၶႃႈ မႂ်ႇသုင်ၶႃႈ ၶႂ်ႈထၢမ်ဢိတ်းၶႃႈ။ ဝႃႈႁိုဝ်။ တႃႇလဵဝ်ၼႆႉ တၢင်း FM ထရၢၼ်ႇသတိူဝ်ႇၼႆႉ မွၵ်ႇလၢႆးၵၢၼ်ၶႃႈႁႃႉ။ ယူႇတၢင်းလႂ်လႃႇလုၵ်ႈ ယူႇတၢင်းလႂ်။ ၵဵင်းမႆႇ တၢင်းၵၢတ်ႇ ယင်းၵေႃႈ ထႆးၽၼ်းၼိတ်ႉၶႃႈ။ ၵႂႃႇထွမ်ႇတီႈ 90 လုၵ်ႈ 90 ပေႃးတီႈလႅင်း 9 တီႈလႅင်း 9 ၼၼ်ႉ ပိူၼ်ႈပိၵ်ႉႁူင်းပၢႆႇသဵင်လုၵ်ႈ။ ဢေႃႈ ၵႂႃႇတီႈ 90 ၼႆၶႃႈၼေႃႈ။ လႅင်း 90 လႅင်း 90 ၼႃႇ တႃႇ 8 ဢေႃႈၶႃႈ ဢေႃႈၶႃႈ။ 8 မူင်းၵၢင်ၶိုၼ်း ၵူႈပွၵ်ႈလုၵ်ႈထွမ်ႇ 8 မူင်းၼႃႇလုၵ်ႈ။ မႄႈၶႃႈထွမ်ႇ 8 မူင်း ယဝ်ႉၵေႃႈ တေႃႇထိုင် 9 မူင်းၼႆၶႃႈၼႆႉ။ ၸဝ်ႈဝႃႈ ၸဝ်ႈဝႃႈ ၵႂႃႇထွမ်ႇတီႈ 90 ၼႃႇလုၵ်ႈၼႃႇ။ ၶႃႈ ၶႃႈဝႃႈ ဢေႃႈ ဢေႃႈ ၵမ်းၼႆႉ ၶိုဝ်းပၼ်ႇမႃးတီႈ 90 ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ ဢေႃႈၶႃႈ။ ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ပတိထိၼ်းပေႃႈႁဝ်း ဢွၵ်ႇယဝ်ႉၶႃႈၼႃႇ။ ဢေႃႈ ပီၼႆႉ ဢမ်ႇလႆႈႁဵတ်းလုၵ်ႈ မၼ်းမီးၶၢဝ်းယၢမ်းတွၵ်ႇလူးဢိူၺ်း။ ဢေႃႈ။ လုၵ်ႈပွၵ်ႈ လုၵ်ႈၵႂႃႇတီႈလႂ်လႃႇၼႆႉ။ ပိူၼ်ႈပႃႈဢူးလႆးဢေႃႈ။ ပႃႈဢူးလႆး မႄႈသၢႆၼေႃႈ။ ဢေႃႈ။ ပဵၼ်ႁၢင်ႈ ပေႃးမီးႁၢင်ႈ ၸွင်ႇဝႆႉတွင်ႈထၢမ်မၼ်းၼႃႇလုၵ်ႈၼႃႇ။ ဢေႃႈ ၶႂ်ႈထၢမ်ပေႃႈဝႃႈ ပေႃးလိူၼ် 4 မႂ်ႇၼႆႉ ဝၼ်းလႂ်လီၶႃႈၼေႃႈ ၶႃႈတေၶိုၼ်ႈႁိူၼ်းမႂ်ႇဢေႃႈ။ တေၶိုၼ်ႈႁိူၼ်းမႂ်ႇ လုၵ်ႈၵိူတ်ႇဝၼ်းဢီႈသင်ၼၼ်ႉ။ ဝၼ်းတၼင်းၼူၺ်ႇၶႃႈ။ တၼင်းၼူၺ်ႇ ဝၼ်းတိတ်ႉ ဝၼ်းထီႉ 19 ၶႅမ်ႉၼႃႇလုၵ်ႈ ဝၼ်းထီႉ 10 ဝၼ်းထီႉ 19 ၵုမ်ႇၽႃႇ။ ဢေႃႈ မၼ်းပဵၼ်လိူၼ်မႂ်ႇၶႃႈၼႃႇ။ လိူၼ် 4 မႂ်ႇၵေႃႈဝႃႈၼႃႇ 19။ ဢေႃႈၶႃႈ မၼ်းမီးဝၼ်းဢီႈသင်ၽွင်ႈၶႃႈၼေႃႈ။ ဝၼ်းထီႉ 19 ဝၼ်းထီႉ 20 ၸိူဝ်းၼႆႉ ၶႅမ်ႉၼႃႇလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ လႄႈၵေႃႈ ပေႃးႁဝ်းၶိုၼ်ႈႁိူၼ်းၼႆ ၸဝ်ႈတီႈႁဝ်းၼႆႉ ၶိုၼ်ႈၸွမ်းၵၼ် ၸွင်ႇလႆႈၶႃႈႁိုဝ်။ ႁဝ်းၵေႃႈတေလႆႈၶိုၼ်ႈဝၼ်းၼၼ်ႉၵမ်းလဵဝ်ဢႃႈလုၵ်ႈ ဝၼ်းတီႈႁဝ်းၶိုၼ်ႈႁိူၼ်းမႂ်ႇၼၼ်ႉၼႃႇၼေႃႈ။ ဢေႃႈ။ ၶိုၼ်ႈဝၼ်းၼၼ်ႉၼႃႇ ၶႅမ်ႉၼႃႇလုၵ်ႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၶႃႈလုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈ ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဢေႃႈၶႃႈ။ ပူတ်းဝၼ်းမီးသွင် လိူၼ်ၼႆႉမၼ်းဝၼ်းယၢင်ႇ ပဵၼ်ဝၼ်းႁူၵ်းၶဝ် ၸႂ်ႈၵႃႈၸႃႉပဵၼ် ဝၼ်းႁူၵ်းၶဝ် ဝၼ်းႁူၵ်းၶဝ် ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 27 ၼႆၼေႃႈ။ ၶႃႈ ၶႃႈ။ ဝၼ်းထီႉ 27 ၼႆႉ ပႅပ်ႈပုၵ်ႉၸေႃႇတႆးလႆႈလီၼႃႇၼႃႇ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ၸေႈလိူင်ဝႆႉၽၢႆႇသၢႆႉ။ ၸေႈၽိူၵ်ႇ ၸေႈၶၢဝ်ၼၼ်ႉ ဝႆႉၽၢႆႇသၢႆႉၶႃႈၼႃႇ။ ၸေႈၽိူၵ်ႇဝႆႉၽၢႆႇသၢႆႉ။ ဢေႃႈ ၸေႈလိူင်ဝႆႉၽၢႆႇၶႂႃ ပုၵ်ႉၸေႃႇလႂ်မႃးလႄႈၶႃႈလႃႇ။ ၸဝ်ႈပုၵ်ႉၸေႃႇ တဵၼ်းပုၵ်ႉၸေႃႇလႄႈ ႁဝ်းတီႈမႄႈလဵင်ႉၸၼ်ႉတဵင်ႈၵေႃႈ လႆႈ 18 19 ပီယဝ်ႉ။ ၵႂႃႇတီႈၼၼ်ႈတႃႇသေႇၼေႃႈ။ ၶႃႈ ၵႂႃႇတီႈႁၼ်တႃႇသေႇ တႆႇမႃးလႆႈ 18 19 ပီၼႆႉ။ 9 ပီ ဢေႃႈၶႃႈ ယိၼ်းလီၸူမ်းၸွမ်း ယူႇလီမၢၵ်ႈမီးၶႃႈ။ ယႃႇ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ ပေႃႈ တီႈၵႃႈသိုဝ်ႉထူဝ်းရသပ်းၼႆႉ တီႈၵႃႈသိုဝ်ႉဝၼ်းလႂ်လီၶႃႈ။ ၵူၼ်းဝၼ်းဢီႈသင်ၶႃႈလႃႇ။ ပဵၼ်ဝၼ်းၸၼ်ဢေႃႈ။ မီးဝၼ်းၸၼ်ဢေႇ ဝၼ်းသဝ်တီႈ 24 ၼေႃႈ ဝၼ်းသဝ်တီႈ 24 ၵျႃႇသပတေး ဝၼ်းၽတ်းတီႈ 29 29 30 လႆႈလီၼႃႇ။ ၶႃႈ။ 24 29 30 လႆႈလီ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းၵဵင်းႁၢႆးဢေႃႈၶႃႈ။ ၵဵင်းႁၢႆးၼႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်ၼႆႉ။ လဵၼ်ႈ 5 ဢေႃႈ။ လဵၼ်ႈ 5 ၸၵ်းသၢၼ်ၼေႃႈ။ ဢေႃႈၶႃႈ။ ၶႃႈ ၶႃႈ ယူႇလီမၢၵ်ႈမီးလုၵ်ႈ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ ၶႃႈ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်မုၼ် တၢင်ႇၵေးၸူး ယႂ်ႇယႂ်ႇၼမ်ၼမ် မဝ်ႇၵႃႈ ၸိူဝ်းၸႃႉၵဵဝ်ႇၸႃး လႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ဝႆႉ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၸႆးပၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၵႂႃႇပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸမ်ႈ ပီႈၼွင်ႉတႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 တီႈၶူဝ်းပိုၼ်းမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈ ပပ်ႉၽိုၼ်ၽႄ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပွတ်း သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်းပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်း ပုၵ်းႁိူၼ်းမႂ်ႇ ႁဵတ်းႁိူၼ်းမႂ်ႇ ႁဵတ်းသႅင်ႇမႂ်ႇယူႇၶႃႈ ၽွင်းယၢမ်း 4-5 လိူၼ်ၼႆႉၼေႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၵူၼ်းတၼင်းၼူၺ်ႇ ဝၼ်းတိတ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေၼုင်ႈၶူဝ်းလဵင်း တႃႇတီႈတေလႆႈႁၢင်ႈၶိူင်ႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈသီ သွမ်ႇထဝ်ႈသွမ်ႇၼုမ်ႇ ဢမ်ႇလႄႇၵၼ်သုင်းသွင်ႇၸႂ်ႉ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီလႅင် လႅင်ၼုမ်ႇလႅင်ထဝ်ႈ လႆႈတင်းသဵင်ႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁႃၼမ်လိူင်ႇၵိုၼ်းလႆႈ။ ဢၼ်ၼႆႉ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ႇၸႂ်ႉ သီၶဵဝ် သီမူၼ်ႈ ထဝ်ႈမူၼ်ႈၼုမ်ႇ သီၶမ်း ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႄႈ ႁူမ်ႈႁွမ်းပွင်လႆႈ ဝတ်ႉထုငိုၼ်း တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ ၵႃႈတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းလိူၼ်ပၢႆဢိတ်းဢွၼ်ႇၼႆၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တၼ်းလႆႈသၢင်ႈတႃႇၼပႃႇရမီႇၸွမ်းၵၼ်ယူႇၶႃႈ။ ၼင်ႇႁိုဝ်ပီႈၼွင်ႉတႆးတေမၢၵ်ႈမီးလီပဵၼ်ၵတ်းယဵၼ် တူဝ်ႈတွၼ်းဝၼ်းမိူဝ်ႈၼႆႉ ႁဵတ်းဝႆႉထႃႈဝၼ်းမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈတေလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈတေၵျိူဝ်းၺႃး ၽူႈလႂ်မီးတၢင်းၵျိူဝ်းၸႃးၵေႃႉၼၼ်ႉၵေႃႈတေၸဵဝ်းဢွင်ႇ ပွင်ႇဝႃႈ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ တၢင်းမႆႈၵေႃႈတေယၢၼ် တၢင်းၽၢၼ်တေပၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈၸွႆႈႁႂ်ႈပၢၼ်ၵူၼ်း လႆႈႁဵတ်းႁၢင်ႈသၢင်ႈၽွင် ႁဝ်းတေလီသေဢွၼ်တွၼ်းသေၵဝ်ႇ ဢမ်ႇႁဵတ်းႁၢင်ႈသၢင်ႈၽွင်သင်သေမဵဝ်း တႃႇပုၼ်ႈပုၼ်ႈၽွၼ်းႁဝ်းတေတူၵ်းတၢင်းယၢပ်ႇၵိၼ်းတုၵ်ႉၶ တူၵ်းယၢပ်ႇတူၵ်းၽၢၼ် ၵွပ်ႈပိူဝ်ႈဝႃႈ ပၢၼ်မိူဝ်ႈႁဝ်းပဵၼ်ၵူၼ်း ဢမ်ႇလႆႈႁဵတ်းႁၢင်ႈသၢင်ႈပွင်ႁၢင်ႈဝႆႉ ပဵၼ်ၼင်ႇၼႆၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉပုင်းထုၼ်ႇၼေႃႈ မႃးႁူမ်ႈႁွမ်းပွင်ပုၵ်ႈၸေႃႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉပၵေႃႇလမ် ပၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈ။ ၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်ႇ ယဵပ်ႉၶူဝ်းလဵင်ႇ ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈပူႇၸေႃႇၵူႈမိူဝ်ႈၵူႈပွၵ်ႈ။ မိူဝ်ႈလဵဝ် လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်ႇ ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ။ ၵႂႃႇပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ တႅမ်ႈၼႃႇမၸိုဝ်ႈသဵင် လိၵ်ႈတႆး လိၵ်ႈထႆး တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ လိၵ်ႈဢင်းၵိတ်ႉၵေႃႈလႆႈ။ ၼႃႇမၸိုဝ်ႈသဵင် တီႈလႆႈပဵၼ်ၸဝ်ႈတႃႇၼ တေပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေလႆႈႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ တႃႇပီႈၼွင်ႉႁဝ်းၶႃႈ တေလႆႈတွပ်ႇတႅၼ်းၵုင်ႇၵူၼ်းမုၼ်ငဝ်း လူႇဢၢပ်ႈၵၢပ်ႈပၼ် ပၼ်ပူႇပၼ်ၼၢႆး ပၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ၽူႈမီးၵုင်ႇမီးမုၼ် ၸိူဝ်းၸဝ်ႈပိူၼ်ႈလႆႈလူႉႁၢႆတၢႆၵႂႃႇယဝ်ႉၼေႃႈ။ ပဵၼ်ၽွင်းယၢမ်းလီၶႃႈ။ တၼ်းၶိုတ်းယူႇၶႃႈ ႁူမ်ႈႁွမ်းပွင်လႆႈၼေႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေး။ လိူၼ်ၼႆႉၶႃႈ လုၵ်ႈလႆႈလွမ်ႉႁူဝ်ႉလႄႈ ဝၼ်းလႂ်လီၶႃႈ ပေႃႈၸေးလေး။ လုၵ်ႈၵိူတ်ႇဝၼ်းသင်လႃႇၼၼ်ႉ။ ဝၼ်းဢင်းၵၢၼ်းၶႃႈဢေႃႈ။ ဝၼ်းဢင်းၵၢၼ်း လွမ်ႉဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 လႆႈလီၼႃႇ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇ။ ယူႇမႄႈသၢႆၼႆႉ။ ဢၼ်ပတိထိၼ်း ပေႃႈၸေးလေး ဢမ်ႇႁဵတ်းဢွၵ်ႇမႃးၶႃႈ။ ပီၼႆႉ မၼ်းမီးၶၢဝ်းယၢမ်းတွၵ်ႇလုၵ်ႈ မီးသင်ၵေႃႈ တွင်ႈထၢမ်ဢဝ်ၼႃႇ။ ဢေႃႈၶႃႈ ၶႃႈ။ ပီၼႆႉၼေႃႈ။ ၶႃႈလႆႈဝုတ်ႉၸႃႇမႃးလႆႈ 7 ပီ ပီၼႆႉဢဝ် 8 ပီ မၼ်းပီၼႆႉ ဢမ်ႇလႆႈဝုတ်ႉလႄႈ မၼ်းမီးတႄႉဝႃႈ ဢၼ်ပႃႈဢူႈလၢႆးဝႃႈ ဢေႃႈ ၸေးလေး ဢမ်ႇႁဵတ်းဢွၵ်ႇလႄႈဝႃႈ။ ပီၼႆႉ ပဵၼ်ႁၢင်ႈႁဵၼ်းဝႆႉ 1 ပီၵွၼ်ႇၼေႃႈ မၼ်းမီးယၢမ်း ဢေႃႈၶႃႈ တွၵ်ႇပီၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ။ ၶႃႈ ယိၼ်းလီၶႃႈ ပေႃႈၸေးလေးၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဝႃႈႁႂ်ႈလုၵ်ႈ။ ဢေႃႈ ၶႃႈၶႂ်ႈထၢမ် ၶႃႈၶႂ်ႈတႆႈပၼ်ဝၼ်းၵိူတ်ႇလုၵ်ႈၶႃႈ မၼ်းလႆႈ 20 မိူဝ်ႈၼႆႉဢေႃႈ ဝၼ်းထီႉ 25 ၼႆႉ။ ဝၼ်းထီႉ တႆႈပၼ်ဝၼ်းလႂ်လီၶႃႈ။ မၼ်းၵူၼ်းဝၼ်းႁၢင်ႈႁႃႉလႃႇၼၼ်ႉ။ ၵူၼ်းဝၼ်းပုၵ်ႉတႁူးဢေႃႈ။ ပုၵ်ႉတႁူး တႆႈပၼ်ဝၼ်းဢင်းၵၢၼ်း ဝၼ်းၵၢၼ်းတီႈ 27 ၼႆႉၵေႃႈလႆႈၼႃႇ။ ဢေႃႈ 27 ဢေႃႈ ၶႃႈ။ 27 ၼႃႇ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ၼၼ်ႉၼႃႇ ၶႃႈၵေႃႈဝႃႈ မိူဝ်ႈၼႆႉ မိူဝ်ႈၽုၵ်ႈ ႁမ်ႉပဵၼ်ဝၼ်းပျႃး ၶႃႈဝႃႈၼႆၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉ။ ဢေႃႈ ၸႂ်ႈၶႃႈ။ တႆႈပၼ်ဝၼ်းႁႅင်း ပေႃးတႃႇသေႇ ၶႃႈၵေႃႈတွင်းဝႆႉယူႇၽွင်ႈ။ လီ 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 ၶဝ်ႈၵႂႃႇပုၵ်ႉၸေႃႇလႂ်ၶႃႈလႃႇ။ တီႈၼမ်ႉဝေႃႇသၢဝ်းဝႃးဢေႃႈ တႄႇဢၼ်ၼေႃႈ လၢၼ်ၶူၺ်ၶႃႈ ႁမ်ႉယုတ်းၵၢၼ်မိူဝ်ႈၼႆႉ မိူဝ်ႈၽုၵ်ႈဢေႃႈ မိူဝ်ႈႁိုဝ်းတႆႈလႆႈၶႃႈၼေႃႈ။ ဢေႃႈ မိူဝ်ႈႁိုဝ်းတႆႈၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ၶႃႈ ယိၼ်းလီၶႃႈ။ ဢေႃႈ ယိၼ်းလီၶႃႈ ဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ဢၼုမေႃးတၼႃႇ သႃႇထုၼေႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင် ၵႂႃႇပုၵ်ႉၸေႃႇမႃး ၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်းဢေႃႈ။ လႆႈၶႃႈ။ ၵျွင်းဝတ်ႉၽြႃးသိင်ႇ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်တီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၶႃႈ။ ၶႂ်ႈတွင်ႈၶႂ်ႈထၢမ် ဢုပ်ႇဢူဝ်းတိူင်ႇပၢင်ႇ လႅၵ်ႈလၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ်ၵေႃႈ တွႆႇသၢႆမၢႆၽူင်း တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇလႆႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ႁူမ်ႈႁွမ်းပွင် ပူႇၸေႃႇလႆႈ တီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူင်းတႆးၵေႃႈ ႁူမ်ႈႁွမ်းပွင်လႆႈၶႃႈၼေႃႈ။ တၼ်းၶိုတ်းယူႇၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 26 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈဢေႃႈ။ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၵယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်းၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈတီႈၵျွင်း ၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်းၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ တၼင်းလႃႇ ဝၼ်းၸၼ် မိူဝ်ႈၽုၵ်ႈပဵၼ်ဝၼ်းပႅတ်ႇထႅင်ႈဝၼ်းၼိုင်ႈ ၵွပ်ႈပိူဝ်ႈဝႃႈ မႃးယူႇၼႂ်းၵႄႈၵၢင်လိူၼ် 3 လိူၼ် 3 ပဵၼ်လိူၼ်မႃႉၶၢမ်ႇၵူၼ်း တၼင်းၼူၺ်ႇ တၼင်းလႃႇ တိတ်းလႄႈၸၼ် ၸၼ်လႄႈတိတ်းၶႃႈ။ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈပုၵ်းတင်ႈ ပႅၵ်ႉသမ်ႉဝႃႈပဵၼ် 8 ၶမ်ႈ ဝၼ်းသိၼ်ဝၼ်းၽြႃး ဢႃႇၼႃႇၶွင်ၶမ်း ဢမ်ႇပေႉလုၵ်ႈဝၼ်း တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶမ်ႇ မႄႈၼမ်ႉၼမ်ႉလူင် လွင်ႈၼႆႉလီငိူင်ႉဝႄႈဢေႃႈ။ ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်း တေလႆႈတူၵ်းတၢင်းလူႉသုမ်းၶႃႈ။ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇၶွၼ်ႇပႆမႃး ၽီၵိၼ်ၸၢင်ႉပႃးၶႃႈ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉၵဵဝ်ႇၸႃႉတေၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်း ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃးဝႆႉတႆႈ ႁူမ်ႈႁွမ်းပွင်လႆႈ ပုၵ်ႉၸေႃႇမႃးဝႆႉလႆႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ ၼဵၵ်းတိတ်းတၢမ်းယဝ်ႉ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းယူႇလီလႄႈ တၢင်းမၢၵ်ႈမီး ၸဵဝ်းလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ ၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းပၵ်းပိူင် ယိူင်းမၢႆၶႅပ်းဝႆႉ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးတၼ်းလႆႈပဵၼ် ပေႃႈၶၢမ်ႇမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈယူႇလီၵိၼ်ဝၢၼ် ႁႂ်ႈယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။